မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၼႆႉၼေႃႈ။ ဝၼ်းၼႆႉ ဝၼ်းထီႉ 15 လိူၼ်ထီႉ 8 2020 ၶႃႈ ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းသဝ်ၼႆႉၼေႃႈ ၶၢဝ်းယၢမ်း 9 မူင်း 40 ၼႃးထီး ၼႂ်းမိူင်းၸိုင်ႈထႆးၶႃႈ။ မႃးႁူပ်ႉၺႃးၵၼ်တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီးသွင်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပၢင်ၵုမ်လူင် ၽူႈၼမ်းသုင်သုတ်း JICM ပွၵ်ႈၵမ်းၵဝ်ႇၼၼ်ႉ ယူႇတီႈ NRPC သေ ယိုၼ်ႈမွပ်ႈပၼ်ပႃး သူးလၢင်းဝၼ်းလႄႈ ဝႂ်ယုၵ်ႉယွင်ႈတီႈၽူႈၼမ်းသွင်ၽၢႆႇ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် တပ်ႉသိုၵ်းၸိုင်ႈတႆး RCSS ၸွႆႈလုမ်းလႃးထိုင်ပၼ် ပၢႆးယူႇလီ ပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်း ၼႂ်းၸႄႈဝဵင်းလၢင်းၶိူဝ်း ဝႃႈၼႆဢေႃႈၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်း သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶၢဝ်ႇၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ပဵၼ်ဝႃႈပၼ်ႁႅင်းၶျွင်ႈယူႇထုပ်ႉၶၢဝ်ႇၸၢႆးၼုမ်ႇ ယဝ်ႉတူဝ်ႈလီငၢမ်း ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႃႈ ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶၢဝ်ႇၸၢႆးၼုမ်ႇ ၵူႈၵေႃႉၶႃႈ။ ဢေႃႈၶႃႈ ဢဝ်ၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆၶႃႈၼေႃႈ။ တီႈပၢင်ၵုမ်လူင် ၽူႈၼမ်းသုင်သုတ်း JICM ပွၵ်ႈၵမ်းၵဝ်ႇၼၼ်ႉ ယူႇတီႈ NRPC သေ ယိုၼ်ႈမွပ်ႈပၼ်ပႃး သူးလၢင်းဝၼ်းလႄႈ ဝႂ်ယုၵ်ႉယွင်ႈ တီႈၽူႈၼမ်းတင်းသွင်ၽၢႆႇ ၵွပ်ႈပိူဝ်ႈ ၶဝ်ႈႁူမ်ႈပၢင်ၵုမ် ၵဵဝ်ႇလူၺ်ႈလွင်ႈ ၵၢၼ်ပွင်သၢင်ႈ ၼႄၼမ်ႉၼႄတူဝ် ၶေႃႈတူၵ်းလူင်းၵၢၼ်ၵိုတ်းယိုဝ်း လွင်ႈတိုၵ်းယိုဝ်းၸိုင်ႈမိူင်းပတ်းပိုၼ်ႉ JICM တင်ႈတႄႇမိူဝ်ႈပီ 2016 တေႃႇထိုင်ပီ 2020 ၼႆႉသေ ဢွၼ်ႁူဝ်ႁဵတ်းသၢင်ႈၵၢၼ်ငမ်းယဵၼ် ၼင်ႇႁိုဝ်ပေႃးတေ ၵေႃႇတင်ႈလႆႈမိူင်းႁူမ်ႈတုမ်ၾႅတ်ႇတရႄႇလႄႈ ႁူဝ်ပဝ်ႈသုၼ်ၵၢင်လွင်ႈငမ်းယဵၼ် ထုၵ်ႇမေႃပေႃးၵႂၢမ်း ၼႂ်းၸိူဝ်ႉၸၢတ်ႈ NRPC ၸင်ႇလႆႈမွပ်ႈပၼ်သူးလၢင်းဝၼ်း ဢိၵ်ႇဝႂ်ယုၵ်ႉယွင်ႈ တီႈၽူႈၼမ်းသွင်ၽၢႆႇ ၸိူဝ်းၶဝ်ႈႁူမ်ႈပၢင်ၵုမ် JICM ဝႃႈၼႆ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 8 2020 လိူၼ် 8 လွင်ႈ 10 ၶမ်ႈ ပီတႆး 2114 ၼီႈ တီႈပၢင်ၵုမ်လူင် ၽူႈၼမ်းသုင်သုတ်း JICM ပွၵ်ႈၵမ်းၵဝ်ႇၼၼ်ႉ မီးပႃး လွင်ႈမွပ်ႈပၼ်သူးလၢင်းဝၼ်းလႄႈ ဝႂ်ယုၵ်ႉယွင်ႈ တီႈၽူႈၼမ်းတင်းသွင်ၽၢႆႇ ၸိူဝ်းၶဝ်ႈႁူမ်ႈပၢင်ၵုမ် JICM ဝႃႈၼႆ။ သူးလၢင်းဝၼ်းလႄႈ ဝႂ်ယုၵ်ႉယွင်ႈၼႆႉ ယူႇတီႈ တေႃႇဢွင်ႇသၢၼ်းသုၵျီႇ ၽူႈၵိူဝ်းၵုမ်ၸိုင်ႈမိူင်း ပဵၼ်ပႃးႁူဝ်ပဝ်ႈသုၼ်ၵၢင် လွင်ႈငမ်းယဵၼ် လွင်ႈထုၵ်ႇမေႃပေႃးၵႂၢမ်း ၼႂ်းၸိူဝ်ႉၸၢတ်ႈ NRPC ၵေႃႉလူင်းလၢႆးမိုဝ်း မွပ်ႈဢၢပ်ႈပၼ် ၽူႈၼမ်းသွင်ၽၢႆႇ ၸိူဝ်းၶဝ်ႈႁူမ်ႈပၢင်ၵုမ် JICM ၵႂႃႇၼႆယဝ်ႉ။ ၽူႈၼမ်းၸိူဝ်းလူင်းလၢႆးမိုဝ်း ၽူႈၼမ်းၸိူဝ်းလႆႈႁပ်ႉသူးလၢင်းဝၼ်းလႄႈ ဝႂ်ယုၵ်ႉယွင်ႈၼႆႉ ၽၢႆႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း NCA SEAO ၼိုင်ႈ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS၊ သွင် ၸွမ်သိုၵ်းလူင် မူႇတူႇသေႇၽူဝ်ႇ ႁူဝ်ပဝ်ႈႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU၊ သၢမ် ၼၢႆးထုၼ်း ၼၢႆးထေႃးမုၼ်း ႁူဝ်ပဝ်ႈၵဝ်ႇ ပႃႇတီႇမိူင်းမွၼ်းမႂ်ႇ NMSP၊ သီႇ ပူးၸိၼ်ႇၵျွင်း ႁူဝ်ပဝ်ႈ တႄႇႁူမ်ႈၸိူဝ်ႉၸၢတ်ႈၶျၢင်း CNF၊ ႁႃႈ ၸဝ်ႈသိုၵ်းလူင် ၶုၼ်ဢွၵ်ႉၵႃႇ ၽူႈၼမ်းၼႂ်းမုၵ်ႉၸုမ်း ပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO၊ ႁူၵ်း ၶၢႆႇၸူဝ်း ၼၢႆးဢွင်ႇ ၵႅမ်ႁူဝ်ပဝ်ႈ ပႃႇတီႇပူတ်းပွႆႇမိူင်းရၶႅင်ႇ ALP၊ ၸဵတ်း ၸဵတ်းၼႆႉၼေႃႈ ၸူဝ်းမူဝ်းသေႇ ႁူဝ်ပဝ်ႈတပ်ႉသိုၵ်းယၢင်းၽိူၵ်ႇ ပွင်ၽွၼ်းပၢင် တီႇမူဝ်ႇၶရေႇသီႇ DKBA၊ ပႅတ်ႇ ယေးပေႃႇတၢၼ်းၶေး ၼႆႉၼေႃႈ ႁူဝ်ပဝ်ႈတႄႇႁူမ်ႈ တီႇမူဝ်ႇၶရေႇတိၵ်ႉ လုၵ်ႈႁဵၼ်းမိူင်းမၢၼ်ႈ ပတ်းပိုၼ်ႉ ၵဝ်ႈဝႃႈ ၸွမ်ႁၢၼ် တွၵ်ႇတိူဝ်ႇၼေႃႇ ၵႃႇပေႃႇထူး ၼႆႉၼေႃႈ ၽူႈၼမ်းၼႂ်းၸုမ်းၶွင်ႇသီႇငမ်းယဵၼ် KNU KNLA PC 10 ၵျႃႇၶုၼ်သႃႇ ႁူဝ်ပဝ်ႈႁူမ်ႈတုမ် တီႇမူဝ်ႇၶရေႇတိၵ်ႉ လႃးႁူႇ LDU 11 ပတူဝ်ႇသေႃးၵွႆႇ ထူးဝိၼ်း ၼႆႉၼေႃႈ ၵႅမ်ႁူဝ်ပဝ်ႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ဝႃႈၼႆဢႃႈ။ ၽၢႆႇလူင်ပွင်ၸိုင်ႈ ဢၼ်လႆႈႁပ်ႉသူးရၢင်းဝၼ်းလႄႈ ဝႂ်ယုၵ်ႉယွင်ႈသမ်ႉ ဢူးၵျေႃႇတိၼ်ႇသူၺ်ႇ ၽွင်းလူင်မိူင်းႁူမ်ႈတုမ် ႁွင်ႈၵၢၼ်ၽူႈၵိူဝ်းၵုမ်ၸိုင်ႈမိူင်း။ သွင် တွၵ်ႇတိူဝ်ႇ တိၼ်ႇမဵဝ်းထုၼ်း ႁူဝ်ပဝ်ႈ ၵေႃႇမသျိၼ်ႇလွင်ႈငမ်းယဵၼ်။ သၢမ် ဢူးထုၼ်းထုၼ်းဢူး ၽူႈတၢင်ၼႃႈသုင်သုတ်း မိူင်းႁူမ်ႈတုမ် ပဵၼ်ပႃးႁူဝ်ပဝ်ႈသုၼ်ၵၢင် လွင်ႈငမ်းယဵၼ် လွင်ႈထုၵ်ႇမေႃပွၵ်ႈၵႂၢမ်း ၼႂ်းၸိူဝ်ႉၸၢတ်ႈ NRPC။ သီႇ ဢူးမိၼ်ႉတူႇ ၽွင်းလူင်မိူင်းႁူမ်ႈတုမ် ႁွင်ႈၵၢၼ်လုမ်းၸွမ်ၸိုင်ႈ။ ႁႃႈ ၵႅမ်ၸွမ်သိုၵ်းမၢၼ်ႈ ၸူဝ်းဝိၼ်း။ ႁူၵ်း ၸွမ်သိုၵ်းယႃႇပေႃႉ ၼႆႉၼေႃႈ။ ၸဵတ်း ၸွမ်သိုၵ်းမိၼ်းၼွင်ႇ။ ပႅတ်ႇ ၸွမ်သိုၵ်းတိၼ်ႇမွင်ႇဝိၼ်း ၼႆယဝ်ႉ။ လွင်ႈဢၼ်လႆႈယိုၼ်ႈမွပ်ႈပၼ် သူးရၢင်းဝၼ်းလႄႈ ဝႂ်ယုၵ်ႉယွင်ႈၼႆႉၵေႃႈ ၵွပ်ႈပိူဝ်ႈ ၶဝ်ႈႁူမ်ႈပၢင်ၵုမ်ၽူႈၼမ်းသုင်သုတ်း CICM တင်ႈတႄႇပီ 2016 တေႃႇထိုင်ပီ 2020 ၼႆႉသေ ဢွၼ်ႁူဝ်ႁဵတ်းသၢင်ႈ ၵၢၼ်ငမ်းယဵၼ် တွၼ်ႈတႃႇၵေႃႇတင်ႈမိူင်းႁူမ်ႈတုမ် ၾႅတ်ႇတရႄႇ ၼႂ်းတွၼ်ႈၵၢၼ်ထုၵ်ႇမေႃပွၵ်ႈၵႂၢမ်း လႄႈ တွၼ်ႈၶၵ်ႉၵၢၼ်ငမ်းယဵၼ်ၵေႃႈ ဢွၼ်ႁူဝ်ႁဵတ်းသၢင်ႈမႃးသေဢမ်ႇၵႃး ဢွၼ်ၵၼ်ထိင်းပၼ်လွင်ႈငမ်းယဵၼ် ႁႂ်ႈ ယႃႇႁႂ်ႈလူႉလႅဝ်သေ ၶတ်းၸႂ်ႁဵတ်းသၢင်ႈ ၼင်ႇႁိုဝ်ပေႃးတေသိုပ်ႇယၢင်ႈၵႂႃႇတၢင်းၼႃႈလႆႈ ၸဵမ်ၸိူဝ်းၼႆႉလႄႈ ၸင်ႇလႆႈမွပ်ႈပၼ် ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်ၵုမ် CICM ပွၵ်ႈၵမ်းၵဝ်ႈ ယဝ်ႉတူဝ်ႈလီငၢမ်း ၼႆၶႃႈၼေႃႈ။ ယဝ်ႉၵေႃႈ ယူႇတီႈသုၼ်ၵၢင် လွင်ႈငမ်းယဵၼ် ၼႆၼေႃႈ ထုၵ်ႇမေႃပွၵ်ႈၵႂၢမ်း ၼႂ်းၸိူဝ်ႉၸၢတ်ႈ NRPC ၼႆၼေႃႈ ၵေႃႈ ယိုၼ်ႈမွပ်ႈပၼ်ပႃး သူးရၢင်းဝၼ်း ၼႆၼေႃႈ ဝႂ်ယုၵ်ႉယွင်ႈ တီႈၽူႈၼမ်းတင်းသွင်ၽၢႆႇ ၼႆၼေႃႈ။ ၶေႃႈထီႉၼိုင်ႈၵေႃႈ ပဵၼ် ၸွမ်သိုၵ်းလူင် ၸႂ်ယွတ်ႈသိုၵ်း ၼႆၼေႃႈ ၽူႈၼမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၼႆၼေႃႈ။ ဢေႃႈၶႃႈ ၶေႃႈထီႉသွင်ၼႆႉၵေႃႈ ၶေႃႈထီႉသွင်ၼႆႉၼေႃႈ ၵေႃႈပဵၼ် ႁူဝ် ၸွမ်သိုၵ်းလူင် မူးတူးသေ ၼႆႉၼေႃႈ ႁူဝ်ပဝ်ႈႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပီႈၼွင်ႉတႆးႁဝ်းလႄႈ ပီႈၼွင်ႉယၢင်း ၼႆႉၼေႃႈ ၵေႃႈႁူမ်ႈ လၢႆလၢႆၵေႃႉ လၢႆလၢႆၵူၼ်းမိူၼ်ၵၼ် ၼႆႉၼေႃႈ။ ၽၢႆႇၸုမ်းယိပ်းၵွင်ႈၶွင်ၸၢဝ်းၶိူဝ်းၵေႃႈလီ ယဝ်ႉၵေႃႈ ၽၢႆႇလူင်ပွင်ၸိုင်ႈၵေႃႈလီၶႃႈ ၵေႃႈလႆႈႁပ်ႉသူးရၢင်းဝၼ်းၵၼ် ၼႆႉၼေႃႈ တီႈသုၼ်ၵၢင်လွင်ႈငမ်းယဵၼ် ၼႆႉၼေႃႈ ထုၵ်ႇမေႃပွၵ်ႈၵႂၢမ်း ၼႂ်းၸိူဝ်ႉၸၢတ်ႈ NRPC ၼႆႉၼေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈ NCA ၼႆႉၼေႃႈ ဢၼ်ၼႆႉၵေႃႈ တႄႇမႃးတင်ႈတႄႇပီ 2016 ၼႆႉၼေႃႈ တေႃႇထိုင်ဝၼ်းမိူဝ်ႈၼႆႉၵေႃႈ 2020 ယဝ်ႉ ၼႆႉၼေႃႈ။ ၶၢဝ်းတၢင်း တေလႆႈဝႃႈ ပူၼ်ႉမႃးလၢႆပီယဝ်ႉမိူၼ်ၵၼ် ၼႆႉၼေႃႈ။ ၵူၺ်းၵႃႈ ဢမ်ႇပႆႇမီးသင်ၶိုပ်ႈၼႃႈၵႂႃႇသေၸိူဝ်ႉသေလွင်ႈသေမဵဝ်း ၼႆႉၼေႃႈ။ ဝၼ်းမိူဝ်ႈၼႆႉၼေႃႈ တေလႆႈႁၼ်ဝႃႈ တိုၵ်ႉမိူၼ်ယူႇၵဝ်ႇၵဝ်ႇ ပၵ်းၵဝ်ႇပိူင်ၵဝ်ႇၵူၺ်း ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်ၼႃႈမႃးၼင်ႇႁိုဝ် ပေႃးတေၽေႃႇၼမ်ႉၼႄတူဝ်လႆႈၼၼ်ႉ ၼႆႉၼေႃႈ ၸုမ်းယိပ်းၵွင်ႈၵၢင်ႇၵၢပ်ႇၸၢဝ်းၶိူဝ်းၼႆႉၵေႃႈ ဢွၼ်ၵၼ်ၶတ်းၸႂ်ယူႇ ၵူႈမူႇၵူႈၸုမ်းၶႃႈ ၼင်ႇႁိုဝ်ပေႃးတေပဵၼ်မႃးလႆႈ မိူင်းႁူမ်ႈတုမ်ၾႅတ်ႇတရႄႇ ဢၼ်ၸႅတ်ႈၸၢင်ႇ ၼႆႉၼေႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မီးသုၼ်ႇလႆႈသုၼ်ႇပဵၼ် ႁင်းၶေႃလႆႈသုၼ်ႇတႅပ်းတတ်းဝႆႉႁင်းၶေႃ ၼႆႉၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၵေႃႈ တေလႆႈႁၼ်ဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢမ်ႇပႆႇမီးလွင်ႈလွတ်ႈလႅဝ်း ၼႆႉၼေႃႈ ဢမ်ႇပႆႇမီးလွင်ႈ သုၼ်ႇလႆႈသုၼ်ႇပဵၼ် ႁင်းၶေႃလႆႈသုၼ်ႇတႅပ်းတတ်းဝႆႉႁင်းၶေႃ ၼႆႉၼေႃႈ။ ဝၼ်းမိူဝ်ႈၼႆႉ ၼႆႉၼေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၵေႃႈ တိုၵ်ႉပဵၼ်ဝႆႉၸိူင်ႉၼၼ်ယူႇ ၼႆႉၼေႃႈ။ ပေႃႈမႄႈၵူၼ်းမိူင်း ဢမ်ႇဝႃႈတေပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသူၼ်လွႆၸိုင်ႈတႆးၶႃႈလႄႈ ပီႈၼွင်ႉၵူၼ်းၸၢဝ်းၶိူဝ်း ၼႆႉၼေႃႈ ၵေႃႈဢမ်ႇပႆႇမီးသုၼ်ႇလႆႈသုၼ်ႇပဵၼ် ႁင်းၶေႃလႆႈသုၼ်ႇတႅပ်းတတ်းဝႆႉႁင်းၶေႃသင် ၼႆႉၼေႃႈ ဝၼ်းမိူဝ်ႈၼႆႉ ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇလႆႈၶတ်းၸႂ်ၼႆႉၼေႃႈ၊ ဝႃႈတေပဵၼ်ၵူၼ်းမိူင်း ဝႃႈတေပဵၼ်ၵူၼ်းသိုၵ်းၼႆႉၼေႃႈ၊ ႁဝ်းၶႃႈမီးၼႃႈတီႈပုၼ်ႈၽွၼ်းၽႂ်မၼ်းၼႆႉၼေႃႈ၊ ၼင်ႇႁိုဝ်ပေႃးတေလႆႈၶိုၼ်းမႃးၼႆႉၼေႃႈ မိူင်းသၼ်လွႆ ၸိုင်ႈတႆးႁဝ်းၶႃႈ တီႈဢၼ်ၵတ်းယဵၼ်ၼႆႉၼေႃႈ မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃးၼၼ်ႉၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇၽွမ်ႉၵၼ် ဢမ်ႇၸွႆႈၵၼ်ၼႆႉၼေႃႈ ၵေႃႈတေဢမ်ႇပဵၼ်မႃးလႆႈၼႆႉၼေႃႈ၊ တေတူၵ်းယူႇတႂ်ႈဢႃႇၼႃႇ ဢေႃးၸႃႇၶွင်သိုၵ်းမၢၼ်ႈၶဝ်ၵေႃႈယဝ်ႉၼႆႉၼေႃႈ။ မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃး ၶၢဝ်းတၢင်းၼႆႉၼေႃႈ 60-70 ပီပၢႆၼႆႉၼေႃႈ ႁၢၼ်ႉတေႃႇထိုင်ယၢမ်းလဵဝ်ၼႆႉၵေႃႈ တိုၵ်ႉပဵၼ်ဝႆႉၸိူင်ႉၼၼ်ယူႇၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ႁဝ်းၶႃႈ လူဝ်ႇလႆႈၽွမ်ႉႁူမ်ႈၵၼ် လႄႈ လူဝ်ႇလႆႈမေႃ ဢေႃႈၶႃႈ ႁဝ်းၶႃႈလူဝ်ႇမေႃၽွမ်ႉႁူမ်ႈၵၼ် ယဝ်ႉၵေႃႈ မေႃႁၵ်ႉၵၼ်ၼႆႉၼေႃႈ၊ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၼႆႉၼေႃႈ။ သင်ဝႃႈႁဝ်းၶႃႈဢမ်ႇၸွႆႈၵၼ် ဢမ်ႇမေႃၽွမ်ႉႁူမ်ႈၵၼ် ဢမ်ႇမေႃႁၵ်ႉၵၼ်ၼႆႉၼေႃႈ လွင်ႈႁဝ်းၶႂ်ႈပဵၼ်ၼႆႉၵေႃႈ တေဢမ်ႇပဵၼ်မႃးလႆႈၶႃႈ။ ဢေႃႈၶႃႈ သိုပ်ႇၼႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ ဢၼ်ၼႆႉၵေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ ၵေႃႈၸႂ်ထႅမ်ပေႃႈမႄႈၵူၼ်းမိူင်း တီႈဢၼ်ယူႇသၢင်ႈၵိၼ်သဝ်းၼႆႉၼေႃႈ ဝႆႉတီႈဝဵင်းလၢင်းၶိူဝ်း ၸိုင်ႈတႆးပွတ်းၸၢၼ်းၶႃႈ။ ၸွႆႈလုမ်းလႃးတူၺ်းထိုင်ပၼ် ပၢႆးယူႇလီပေႃႈမႄႈၵူၼ်းမိူင်းၼႆႉၼေႃႈ။ ၵွပ်ႈဝႃႈၶဝ်ၼႆႉပဵၼ်ဝႆႉၶၢဝ်းႁိုဝ်ၶၢဝ်းၽူၼ်ၼႆႉၼေႃႈ ယုင်းၵေႃႈၼမ်တႄႉတႄႉၶႃႈ။ ဢမ်ႇဝႃႈၼႂ်းမိူင်းၸိုင်ႈထႆး ဢမ်ႇဝႃႈၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ယေႃးၵႃႇၵေႃႈၼမ်ၼႆႉၼေႃႈ ၶၢဝ်းၽူၼ်ၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ၽၢႆႇမေႃယႃၼႆႉၼေႃႈ ပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉၼေႃႈ RCSS ၼႆႉၼေႃႈ ၵေႃႈ လွင်ႈလုမ်းလႃးတူၺ်းပၼ် ပၢႆးယူႇလီၼႆႉၼေႃႈ ပေႃႈမႄႈၵူၼ်းမိူင်း ၸွမ်းဝၢၼ်ႈၼွၵ်ႈၼႃးပၢင်ႇၼႆႉၼေႃႈ တီႈဝဵင်းလၢင်းၶိူဝ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁၼ်ဝႃႈပဵၼ်လွင်ႈလီၼႆႉၼေႃႈ တီႈတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ ၵေႃႈလုမ်းလႃးတူၺ်းပၼ် ပၢႆးယူႇလီပေႃႈမႄႈၵူၼ်းမိူင်း ဢမ်ႇဝႃႈၵူၼ်းထဝ်ႈ ဢမ်ႇဝႃႈၵူၼ်းၼုမ်ႇၼႆႉၼေႃႈ တဵၵ်းယႂ်ႇၼုမ်ႇထဝ်ႈ 3,700,000 ၼႆႉၼေႃႈ။ တေလႆႈဝႃႈပဵၼ်လွင်ႈလီၶႃႈ ပဵၼ်တပ်ႉသိုၵ်းပေႃႈမႄႈၵူၼ်းမိူင်းၼႆႉၼေႃႈ ယဝ်ႉၵေႃႈလုမ်းလႃးတူၺ်းထိုင်ပၼ် ပၢႆးယူႇလီပေႃႈမႄႈၵူၼ်းမိူင်းႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ ၵေႃႈလုမ်းလႃး တူၺ်းထိုင်ပၼ် ပၢႆးယူႇလီပေႃႈမႄႈၵူၼ်းမိူင်း ယဝ်ႉၵေႃႈ ၸွႆႈၵၢၼ်ပေႃႈမႄႈၵူၼ်းမိူင်း ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈ တေႁၼ်ၶၢဝ်ႇၼႂ်းသူဝ်ႇသျႄႇဢွၼ်ႇလၢႆး ယူႇတႃႇသေႇၼႆႉၼေႃႈ တီႈတပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၵေႃႈ ဢမ်ႇဝႃႈတေပဵၼ် ၸွႆႈၵၢၼ်ပေႃႈမႄႈၵူၼ်းမိူင်း ထႆသူၼ်ထႆၼႃး သွမ်ႈၼႃး ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ၵေႃႈႁဵတ်းလႆႈၵူႈလွင်ႈၶႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ ၸွႆႈၵၢၼ်ပေႃႈမႄႈၵူၼ်းမိူင်း ၵူႈတီႈၵူႈတၢင်း ဢမ်ႇဝႃႈပွတ်းႁွင်ႇ ဢမ်ႇဝႃႈပွတ်းၸၢၼ်း ဢမ်ႇဝႃႈပွတ်းၵၢင် ဢမ်ႇဝႃႈဝၢၼ်ႈလႂ်မိူင်းလႂ်ၼႆႉၼေႃႈ။ သင်ဝႃႈပေႃႈမႄႈၵူၼ်းမိူင်း ယွၼ်းတၢင်းၸွႆႈထႅမ်မႃးၼႆၵေႃႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၵေႃႈၽွမ်ႉတႃႇတေၸွႆႈပၼ် ၵူႈတီႈၵူႈတၢင်း ၵူႈဝၢၼ်ႈ ယဝ်ႉၵေႃႈ ၵူႈမိူင်းၼႆႉၼေႃႈ။ ဢေႃႈၶႃႈ တေႃႇတႃႇဝၼ်းမိူဝ်ႈၼႆႉ ၶႃႈၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ ယႃႇပေလိုမ်းၼႃႈ ၸွင်ႇပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပဵၼ်ဢၼ်ဝႃႈပၼ်ႁႅင်းၶျွင်ႈယူႇထုပ်ႉၶႃႈၸၢႆးၼုမ်ႇ ယဝ်ႉတူဝ်ႈလီငၢမ်း။ ၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈၼႆႉၼေႃႈ မိူဝ်ႈၶျွင်ႈယူႇထုပ်ႉၶႃႈၸၢႆးၼုမ်ႇ ပွတ်းတၢင်ႇၶၢဝ်ႇ ၼႂ်းၶျွင်ႈယူႇထုပ်ႉၶႃႈ။ တႃႇဝၼ်းမိူဝ်ႈၼႆႉၵေႃႈ ယွၼ်းမႂ်ႇသုင်ၶႃႈ။